ဢွၼ်တၢင်းသုတ်း တိတ်းတင်ႈ iPhone တူဝ်ၼႆႉၶႃႈၼေႃႈ။ တိတ်းတင်ႈၸိူင်ႉၼႆၶႃႈၼေႃႈ။ ပေႃးတိတ်းတင်ႈယဝ်ႉၼႆ iPhone ၼၼ်ႉ တေမႃးမီးၼႆၶႃႈ။ ပေႃးႁဝ်းတိတ်းတင်ႈၸိူင်ႉၼႆယဝ်ႉၼႆ ပိုတ်ႇၶိုၼ်ႈမႃး ဢၼ်တီႈလူတ်ႇဝႆႉၼၼ်ႉၶႃႈၼေႃႈ။ သိုၼ်ႈၶူင်း TTF ၼႆႉၶႃႈၼေႃႈ။ ပိုတ်ႇၶိုၼ်ႈမႃးၸိူင်ႉၼႆၶႃႈ။ ယဝ်ႉၵေႃႈ ၵူတ်းၵမ်းၼိုင်ႈ ယဝ်ႉၵေႃႈ သႅတ်ႉၶႃႈၼေႃႈ။ ယဝ်ႉၵေႃႈ ၵူတ်းတူၵ်းလူင်းၼႆႉၶႃႈ။ ၽႂ်ၵမ်းၼိုင်ႈ မၼ်းၵေႃႈတေပဵၼ်ၾွၼ်ႉသိုၼ်ႈၶူင်းယဝ်ႉၶႃႈၼေႃႈ။ ၼႆႉၶႃႈ ပဵၼ်သိုၼ်ႈၶူင်းၼႆႉၶႃႈၼေႃႈ။ ၵူၺ်းၵႃႈ မႃးတူၺ်းၼႂ်းၼႆႉတႄႉ ဢမ်ႇႁၼ်ဢီႈသင်ၶႃႈၼေႃႈ။ ဢေႃႈၶႃႈ။